မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 17 လိူၼ်ဢေႇပရႄႇ ယၢမ်းၵၢင်ၼႂ် မွၵ်ႈ 10 မူင်း မိူဝ်ႈဝႃးၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇ ၼႂ်းၸႄႈဝဵင်းမိူင်းၵုတ်ႈ သွင်ၵမ်းသွင်တီႈ။ မၢၵ်ႇတူၵ်းသႂ်ႇၺႃးႁိူၼ်းယေးၵူၼ်းမိူင်းလူႉၵွႆ၊ ၵူၼ်းမိူင်းဢၼ်ၺႃးၸၢၵ်ႇမၢၵ်ႇ မၢတ်ႇၸဵပ်းၵေႃႈမီးပႃးၼႆၶႃႈ။ မၼ်းပဵၼ် ၶဝ်မႃးပွႆႇ မိူၼ်ၸိူင်ႉၼွၵ်ႈဝဵင်းၸိူင်ႉၼၼ်ၶႃႈ။ ပိူၼ်ႈမႃးပွႆႇတၢင်းၼွၵ်ႈဝဵင်း တၢင်း မိူၼ်ၸိူင်ႉ တပီႇၸိူင်ႉၼၼ်ၼႆၶႃႈဝႃႈ။ တၢႆတႄႉၵေႃႈ တၢႆမွၵ်ႈသွင်ၵေႃႉၼႆၵေႃႈ မိူဝ်ႈၶဝ်ယိင်းတႄႉၵေႃႈ သွင်ၵေႃႉၼၼ်ႉၼႃႇၼေႃႈ။ ဢေႃႈၶႃႈ မိူဝ်ႈၼႆႉတႄႉ ဢမ်ႇပွႆႇၶႃႈ၊ မႃးပွႆႇမိူဝ်ႈဝႃး ဢၼ်ဝႃႈၼၼ်ႉ မႅၼ်ႈၶႃႈဢေႃႈ။ ၸွမ်းၼႂ်းဝဵင်းလႄႈ ၼွၵ်ႈဝဵင်းတႄႉ ဢမ်ႇၺႃးၶႃႈ။ လႆႈငိၼ်းဝႃႈ ဢွင်ႈတီႈဢၼ်ၶဝ်မႃးပွႆႇမၢၵ်ႇတူၵ်းသႂ်ႇၼႆႉ ပဵၼ်ဢွင်ႈတီႈၶုတ်းသႅင်ၼႆၶႃႈဢေႃႈ။ လွင်ႈလူႉသုမ်းတႄႉၵေႃႈ တေႃႇထိုင်ယၢမ်းလဵဝ်တႄႉ ဢမ်ႇပႆႇလႆႈငိၼ်းသင်ၶႃႈ။ ၽွင်းၶၢဝ်းသွၼ်းၼမ်ႉသၢင်းၵႅၼ်ႇ 5 ဝၼ်း 6 ဝၼ်းၼႆႉၵူၺ်း သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းမိူင်းၵုတ်ႈၼႆႉ မီးသွင်ပွၵ်ႈယဝ်ႉ။ ၵူၼ်းမိူင်းၵမ်ႈၽွင်ႈတႄႉ လၢမ်းၶၢတ်ႈဝႃႈ ဢၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇၼႆႉ တႃႇလွၵ်ႇငိူတ်ႈသိုၵ်းတဢၢင်း ႁႂ်ႈထွႆဢွၵ်ႇၼႃႈတီႈဢၼ်ၶဝ်ၵုမ်းၵမ်ဝႆႉၼႆၶႃႈ။ မိူဝ်ႈၼၼ်ႉၼႆႉၵေႃႈ မၼ်းဢမ်ႇမီးၵၼ်ၼႆ ဢၼ်လွင်ႈမၢၵ်ႇတူၵ်းၼႆႉ မၼ်းဢမ်ႇတိုၵ်ႉၶႃႈၶိုၼ်ႈတူၵ်းမိူဝ်ႈဝႃးၼႆႉ တိုၵ်ႉၶႃႈၶိုၼ်ႈမိူဝ်ႈပွႆႇမိူဝ်ႈဝႃးၼႃႇၼေႃႈ။ ပေႃးဝႃႈၵူဝ်းၵၢင်ႉထွႆဢွၵ်ႇ လႃႈသဵဝ်ႈၼႆ တီႈပေႃႉၵျွၵ်ႉမႄး ၼွင်ၶဵဝ်သမ်ႉ လွႆၵုမ်းမၼ်းၼႃႇ။ ပေႃးဝႃႈပဵၼ်ၸိူင်ႉၼၼ်ၵေႃႈ ၼင်ႇၶိုဝ်း ၶႂ်ႈႁႂ်ႈၶဝ်ထွႆပႃးလႄႈၵေႃႈ ပၼ်ႁႅင်းတဵၵ်းၸိူင်ႉၼၼ်ၵေႃႈ ၸၢင်ႈပဵၼ်ယဝ်ႉ။ ပေႃးဝႃႈ လႃႈသဵဝ်ႈၼႆႉ ၵူဝ်းၵၢင်ႉထွႆၵေႃႈ မၢၼ်ႈၶိုၼ်းၶဝ်ႈၼႆ တီႈပေႃႉၵျွၵ်ႉမႄး ၼွင်ၶဵဝ်ၵေႃႈ ဢမ်ႇလပ်ႉလွင်းဢႃႈၼႃႇ။ ၵွပ်ႈၼၼ်လႄႈ ၸၢင်ႈပဵၼ်ဝႃႈ သူထွႆၵေႃႈထွႆ ၵေႃႈဢမ်ႇထွႆ ၶဝ်လႆႈဢဝ်မၢၵ်ႇမႃးပွႆႇၼၼ်ႉ မၼ်းၸၢင်ႈပဵၼ်လွင်ႈလွၵ်ႇၼႆၼၼ်ႉၵွၼ်ႇ။ တႄႇဝႃႈ ၵွပ်ႈၼၼ်လႄႈ ၵေႃႈၸၢမ်းပွႆႇတီႈမိူင်းၵုတ်ႈၼၼ်ႉၼႃႇ။ ဢဝ်ထၢင်ႇၼႆႉ ယဝ်ႉၵေႃႈ တီႈမိူင်းၵုတ်ႈသမ်ႉ မၼ်းတေပဵၼ် ၵၢၼ်တႆးမၢၵ်ႈမီး ၼႂ်းၸုမ်းၶဝ်ၼၼ်ႉ ၵၢၼ်ၶုတ်းသႅင် တေႃႉသႅင် မၼ်းသမ်ႉယႂ်ႇဝႆႉလႄႈ တီႈမိူင်းၵုတ်ႈ။ ဝဵင်းမိူင်းၵုတ်ႈၼႆႉ သိုၵ်းတဢၢင်း TNLA လႄႈ ၸုမ်းဢူၺ်းလီ ႁူမ်ႈၵၼ်တိုၵ်းသိမ်းလႆႈ ဝၢႆးပၢင်တိုၵ်း ပၢင်ယၢၼ်ႇသိုၵ်း 1027 ပွၵ်ႈၵမ်းသွင်သေ ၵုမ်းၵမ်မႃး တေႃႇထိုင်ယၢမ်းလဵဝ်။ ၽွင်းသိုၵ်းတဢၢင်း TNLA ၵုမ်းၵမ်ဝႆႉၼႆႉ ၾၢႆႇသိုၵ်းမၢၼ်ႈ ၵႆႉဢဝ်ႁိူဝ်းမိၼ်တိုၵ်း မႃးပွႆႇမၢၵ်ႇသႂ်ႇ ၶိူဝ်းၶိူဝ်းယႂ်ႇယႂ်ႇလႄႈ ၵူၼ်းၺႃးၸၢၵ်ႇမၢၵ်ႇ မၢတ်ႇၸဵပ်းၵေႃႈ မီးမႃးတင်းၼမ်ယဝ်ႉ။ ၾၢႆႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ တင်ႈတႄႇဝၼ်းထီႉ 2 ထိုင်ဝၼ်းထီႉ 22 လိူၼ်ဢေႇပရႄႇ ပီ 2025 ၼႆႉ တေၵိုတ်းတိုၵ်းဝႆႉၸူဝ်ႈၶၢဝ်းၼႆသေတႃႉ တီႈဝဵင်းမိူင်းၵုတ်ႈၼႆႉတႄႉ တိုၵ်ႉၸႂ်ႉႁိူဝ်းမိၼ်မႃးပွႆႇမၢၵ်ႇသႂ်ႇယူႇ။ ယွၼ်ႉၼၼ် ၵူၼ်းမိူင်းၶဝ်တႄႉ ဢွၼ်ၵၼ်မႆႈၸႂ် ၵူဝ်သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းမႃးပွႆႇမၢၵ်ႇသႂ်ႇထႅင်ႈလႄႈ ၵူဝ်တူၵ်းတိူဝ်ႉသႂ်ႇႁိူၼ်းယေး ၵူၼ်းမိူင်းမၢတ်ႇၸဵပ်းလူႉတၢႆထႅင်ႈၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃးသိုဝ်ႇၶႃႈဢေႃႈ။ မႂ်ႇသုင်ၶႃႈ။